ဢေႃႈ ၵၼ်ႇတေႃးၶႃႈ ပျႃႈ ၵျွင်းသင်ႇၶမ်း ၸဝ်ႈဢုတၵ မႁႃႇမုၼိၼၼ်ႉ ၵႂႃႇတၢင်းလႂ်ၶႃႈ။ ၸဝ်ႈဢုတၵ မႁႃႇမုၼိၼႆၶႃႈႁႃႉ။ ၵျွင်းသင်ႇၶမ်းမၼ်း ယူႇတၢင်းဢွၵ်ႇဝဵင်းပုၼ်ႉၶႃႈၼေႃႈ။ ၸဝ်ႈႁဝ်းပႆၵႂႃႇၸွမ်းတၢင်းလႆႈသိုဝ်ႈသိုဝ်ႈၶႃႈၼႃႈ။ ဢေႃႈ ၶွပ်ႈၸႂ်ၶႃႈ။ သိုၵ်းႁၢၼ်တေဢဝ်သတ်းၸိူဝ်းၼႆႉ ၵႂႃႇတီႈလႂ်လႃႇၼႆႉ။ ဢဝ်ၵႂႃႇၼႂ်းႁေႃၶမ်းဢေႃႈၼၼ်ႉ။ ၵႂႃႇႁဵတ်းသင်ဢႃႈ။ ဢဝ်ၵႂႃႇဝၢင်ႇသၢၵ်ႈဝႃႈၼၼ်ႉ။ ဝၢင်ႇသၢၵ်ႈၽီၼႆႁႃႉ။ ၸႂ်ႈ။ ၵိုတ်းၵွၼ်ႇလူး။ ႁဵတ်းသင်တေပၼ်တၢင်းယၢပ်ႇၽိုတ်ႇသတ်း ဢၼ်ဢမ်ႇမီးတၢင်းၽိတ်းသင်ၼႆႉလႃႇ။ ၸဝ်ႈမုၼိ ပၢႆႈပၼ်တၢင်းႁဝ်းလႃႈ။ ႁဝ်းယွမ်းတၢႆတီႈၼႆႈ ၵူၺ်းၵႃႈ ႁဝ်းဢမ်ႇပေႉတၢင်းသူလႆႈ။ သူတေလႆႈလၢတ်ႈၼႄၵွၼ်ႇ ဝႃႈသူတေဢဝ်သတ်းၸိူဝ်းၼႆႉ ၵႂႃႇတီႈလႂ်။ သတ်းၸိူဝ်းၼႆႉ တေလႆႈဢဝ်ၵႂႃႇဝၢင်ႇသၢၵ်ႈၽီၶႃႈဢေႃႈ။ သူၶႂ်ႈဢဝ်သတ်းဢၼ်ဢမ်ႇမီးတၢင်းၽိတ်းသင်ၼႆႉ တၢႆၼႆၼႃႇ။ ၼႆႉပဵၼ်သႃႇသၼႃႇသူႁႃႉ။ ပေႃးၼၼ် ၸူဝ်ႈပႆႇဢဝ်သတ်းဝၢင်ႇသၢၵ်ႈၼႆႉ သူတေလႆႈဢဝ်ၵူၼ်းဝၢင်ႇသၢၵ်ႈ။ ၼႆႉပဵၼ်သႃႇသၼႃႇႁဝ်း။ တေဢဝ်သၢၵ်ႈၽႂ်ဢႃႈ။ ဢဝ်သၢၵ်ႈၶႃႈႁႃႉ။ ၶႃႈတႄႉၵေႃႈ ၸုၼ်ႉသၢႆၸႂ်ၸဝ်ႈၵဝ်ႇ။ ယႃႇပေမႃးၶႂၢင်တၢင်း ပၼ်ၶႃႈႁဵတ်းပုၼ်ႈၽွၼ်းၶႃႈလႃႈ။ ၶုၼ်ႁေႃၶမ်း တေႁႅၼ်းလူႇႁႅၼ်းတၢၼ်းလူင်ၶႃႈဝႃႈၼႆ။ ၸွမ်းၼင်ႇပၵ်းပိူင်ၽိင်ႈထုင်းမီးၼၼ်ႉ ႁဝ်းတေလႆႈဢဝ်သတ်းၸိူဝ်းၼႆႉ ၵႂႃႇဝၢင်ႇသၢၵ်ႈၶႃႈဢေႃႈ။ ၽႂ်ၵေႃႈဝူၼ်ႉလွင်ႈၸိူဝ်းၼႆႉလႃႇ။ ၽႂ်သမ်ႉႁပ်ႉဢဝ်ပၢႆးဝူၼ်ႉဢၼ်ၼႆႉလႃႇ။ ၶႃႈဢမ်ႇႁူႉလူး။ ၶႃႈႁဵတ်းၸွမ်းပုၼ်ႈၽွၼ်းၶႃႈၵူၺ်း။ ပၼ်ၶႃႈႁဵတ်းလႄႈလႃႈ။ ႁဝ်းဢမ်ႇယွမ်းပၼ်သူဢဝ်သတ်းၸိူဝ်းၼႆႉၵႂႃႇလႆႈ။ ၵႂႃႇလၢတ်ႈပၼ်ၶုၼ်ႁေႃၶမ်းသူသေဝႃႈ မီးမုၼိၸဝ်ႈၼိုင်ႈ မႃးႁႄႉတၢင်းႁဝ်းဝႆႉ။ မၼ်းဢမ်ႇပၼ်ဢဝ်သၢႆၸႂ်သတ်းဝၢင်ႇသၢၵ်ႈ ဝႃႈၸိူင်ႉၼႆလႄႈ။ ၼႆႉၸဝ်ႈဢၼႁတ်ႉတ ၶုၼ်ႁေႃၶမ်းႁဝ်းၵွၼ်ႇႁႃႉၼႆႉ။ ဢမ်ႇၸႂ်ႈ၊ ၶႃႈႁဵတ်းၸွမ်းပုၼ်ႈၽွၼ်းၵူၼ်းၵေႃႉၼိုင်ႈ။ သင်ၸိူဝ်ႉဝႃႈ ၸဝ်ႈၶုၼ်ႁေႃၶမ်းႁဝ်းဢမ်ႇသင်ႇ ႁႂ်ႈႁဝ်းၼပ်ႉယမ်မုၼိပေႃးၼႆတႄႉ ၵဝ်တႅပ်းၶေႃးၸဝ်ႈတႄႇမိူဝ်ႈၵႆႈယဝ်ႉ၊ ဢမ်ႇမႃးထဵင်ၸွမ်းယူႇႁဵတ်းၼႆလူး။ ႁဵတ်းလႄႈပေႃးၼၼ်။ ပိူၼ်ႈႁဵတ်းၼိူဝ်ႉမိူဝ်းလွင်းသွမ်းပိူၼ်ႈၼႆတႄႉ ၵိၼ်ၵမ်းၽုတ်းၵမ်းမႅၼ်ႈဢႃႈ ႁုၼ်ၸဝ်ႈၸိူဝ်းၼႆႉ။ ၵဝ်မိူဝ်းလၢတ်ႈၼႄၶုၼ်ႁေႃၶမ်းၵွၼ်ႇလူးဢေႃႈ။ ၸဝ်ႈႁဝ်းၶႃႈ၊ သတ်း 101 တူဝ်ၼၼ်ႉ တေဝၢင်ႇသၢၵ်ႈပၼ်တၢင်းၼႆႉၶႃႈဢေႃႈ။ ၶဵင်ႇၶူးႁဝ်းသမ်ႉ တေႁႅၼ်းဝႆႉတၢင်းႁွင်ႇၶႃႈ။ လႄႈ ၶူဝ်းဢၼ်တေတၢင်ႇၽိူၼ်ၶူး 1001 မဵဝ်း သူလူဝ်ႇတွင်းဝႆႉ၊ ယႃႇပေႁႂ်ႈမီးလွင်ႈသုၵ်ႉသၵ်ႉဢီႈသင်။ ၼေႃႈ တီႈၶႃႈတၢင်ႇႁူဝ်လူင်ပဵၼ်ၸဝ်ႈၶႃႈၼေႃႈ။ မႂ်းၵႂႃႇဢဝ်သတ်းမႃးတႃႇဝၢင်ႇသၢၵ်ႈ ဢမ်ႇၸႂ်ႈႁႃႉၼႆႉ။ ၸႂ်ႈယဝ်ႉၶႃႈ။ ၵူၺ်းၵႃႈ မီးမုၼ်ၸဝ်ႈၽူႈသူင်သိၼ် မႃးႁႄႉတၢင်းဝႆႉၶႃႈဢေႃႈ။ ၽူႈသူင်သိၼ်ၼႆႁႃႉ။ မႃးလၢတ်ႈၵဝ်လွင်ႈၼႆႉၼႃႇ။ ၵူၺ်းၵႃႈ ၸဝ်ႈႁဝ်း မၼ်းမႃးတတ်းတၢင်းႁဝ်းဝႆႉၶႃႈဢေႃႈၼႆႉ။ မၼ်းယွမ်းပၼ်ႁဝ်းဢဝ်သတ်းၸိူဝ်းၼႆႉ ဝၢင်ႇသၢၵ်ႈႁႂ်ႈဝႃႈၼႆၶႃႈဝႃႈၼႆ။ ၼႆႉပဵၼ်ဝၢၼ်ႈမိူင်းၵဝ်ၸဝ်ႈ ပိမ်ႇပိသႃႇလႃႉဢေႃႈ။ ပိူၼ်ႈဢွၼ်ၵၼ်ၵူဝ်ယမ်ၵဝ်ၸဝ်ႈၵူႈၵေႃႉ။ မၼ်းၼႆႉ ဢမ်ႇၵူဝ်ၽႂ်ၶႃႈႁေ ထၢမ်တႅပ်းၶွင်ႇတႄႉ ဢမ်ႇၵူဝ်တၢႆၶႃႈလူင်။ ဢဝ်လၢႆးၶဵဝ်ၵေႃႈဢမ်ႇလႆႈ ဢဝ်လၢႆးၵျၢမ်းၵေႃႈဢမ်ႇလႆႈ မၼ်းသမ်ႉပၢႆလၢတ်ႈဝႃႈ တေလႆႈဢဝ်မၼ်းတၢႆႁေၵွၼ်ႇ ပေႃးၶႂ်ႈဢဝ်သတ်းၵႂႃႇၵေႃႈၼႆၶႃႈဝႃႈ။ တႃႇၼၼ်ႉတႄႉႁႃႉၼႆ။ ၵဝ်ပႄႉၶႂ်ႈႁၼ်ၼႃႈမၼ်းၼႆဢေႈ။ ပႄႉပဵၼ်ၽႂ် မႃးႁတ်းၶဵင်ႇတႃႉၸဝ်ႈပိမ်ႇပိသႃႇလႃႉ မိူင်းမၵ်ႉၵထႃႉၼႆ။ ၸဝ်ႈႁဝ်းၶႃႈ ၶႃႈတေၵေႃႉၶၢမ်ႇတႅပ်းၶေႃးမၼ်းၵူၺ်းၶႃႈ။ ၼႆႉပဵၼ်ၽႅၼ်ႇလိၼ်ၵဝ်ၶႃႈဢေႃႈ။ ၵဝ်ၶႃႈပဵၼ်ၶုၼ်ႁေႃၶမ်းဢေႃႈၼႆ။ လၢႆဝၢၼ်ႈမိူင်းလႆႈႁဵတ်းသၢင်ႈ လၢႆဝၢၼ်ႈမိူင်းလႆႈၺႃးယႃႉလႅဝ် ၼႆႉပဵၼ်လွင်ႈတႄႉတွၼ်ႈတႃႇၸၢတ်ႈပၢၼ်ၵူၼ်း။ ၸဝ်ႈႁတ်းမႃးႁေႃးတြႃးပၼ်ၶႃႈႁေၵွၼ်ႇႁႃႉၼႆ။ ပေႃးၽႂ်ဢဝ်သႃႇသၼႃႇႁဵတ်းတုမ်မွၼ်သေ ႁဵတ်းလွင်ႈဢမ်ႇၸႂ်ႈပေႃးၼႆတႄႉ ၶႃႈတိုၼ်းတေၶတ်းၶႂၢင်ယူႇ။ သင်ၸဝ်ႈဢမ်ႇၸႂ်ႈၽူႈသူင်သိၼ်တႄႉ ၶႃႈလၢၼ်ႉၶေႃးၸဝ်ႈၵမ်းလဵဝ်ၼႆ။ လွင်ႈဢမ်ႇဢဝ်ၽူႈသူင်သိၼ်တၢႆၼႆႉ ပွင်ႇဝႃႈၶႃႈၸွႆႈႁႂ်ႈၸဝ်ႈပူၼ်ႉဝူတ်ႈ။ ဢလူဝ်း ဢလူဝ်း ၸဝ်ႈပိမ်ႇပိသႃႇလႃႉ။ မႂ်း ၶုၼ်ႁေႃၶမ်းႁဝ်းၵေႃႈ။ ပၢႆမႃးၵွတ်ႇၵၼ်ႁေဢဝ်။ သိတ်ႉထၢတ်ႈ ၸဝ်ႈမႃးႁဵတ်းမုၼ်ၸဝ်ႈႁႃႉၼႆ။ မိူဝ်ႈၼႆႉ ၸဝ်ႈၸွႆႈၶႃႈ ယႃႇႁႂ်ႈႁဵတ်းတၢင်းၽိတ်းလူင်ၵၼ်ၼႆ။ ၶႃႈယွမ်းတၢႆ ယွၼ်ႉၼမ်ႉမိုဝ်းၸဝ်ႈႁဝ်းယူႇ။ ၵူၺ်းၵႃႈ လွင်ႈဢဝ်သတ်းၸိူဝ်းၼႆႉတၢႆၼႆႉ မၼ်းၼၵ်းလိူဝ်လၢႆပုၼ်ႈ။ ဢၼ်ၶႂ်ႈႁူႉ ဢမ်ႇၸႂ်ႈဝႃႈ ႁဝ်းတေယူႇတေတၢႆ၊ ၵူၺ်းၵႃႈ ၸွင်ႇမီးလွၵ်းလၢႆးဢွၵ်ႇပူၼ်ႉဝူတ်ႈၵူင်းသမ်ႇသရႃႇ လွင်ႈၵိူတ်ႇလႄႈတၢႆၼၼ်ႉႁိုဝ်။ သင်ၸိူဝ်ႉဝႃႈမီး ယိူင်းမၢႆၶႃႈတေလႆႈႁႃႁႂ်ႈထူပ်း။ ပေႃးဢမ်ႇၸႂ်ႈၸိူင်ႉၼၼ် ၶႃႈၵေႃႈတေမိူၼ်သတ်းၸိူဝ်းၼႆႉ ဢမ်ႇမီးၼမ်ႉတွၼ်းသင်သေ ၵိူတ်ႇၵိူတ်ႇတၢႆတၢႆ။ သတ်းၸိူဝ်းၼႆႉ ၶဝ်ပေႉမီးဝူတ်ႈသင် ထိုင်တီႈၸဝ်ႈႁဝ်းပေႃးလႆႈဢဝ်သၢႆၸႂ်ၶဝ်သေ ဝၢင်ႇသၢၵ်ႈလႃႇ။ ၶဝ်ၵေႃႈယူႇၸွမ်းထၢတ်ႈသီႇပိူင်မိူၼ်ႁဝ်း။ သႃႇသၼႃႇဢီႈသင် ဢၼ်သွၼ်ႁႂ်ႈၶႃႈႁႅမ်သၢႆၸႂ်ပိူၼ်ႈသေ လွင်ႈႁၢႆႉၼၼ်ႉတေႁၢႆလၢႆၵႂႃႇ။ သင်သတ်းၸိူဝ်းၼႆႉမေႃလၢတ်ႈၵႂၢမ်းတႄႉ ၶဝ်တေလၢတ်ႈဝႃႈ ၵူၼ်းၸိူဝ်းၼႆႉတေလႆႈသၢႆႈတႅၼ်း ဝူတ်ႈၵၢမ်ႇႁဝ်းၶိုၼ်း။ ပေႃးၸိူင်ႉၼႆလႄႈဝႃႈသႃႇသၼႃႇ၊ ပေႃးၼၼ် ၽူႈသူင်သိၼ်ဢူၼ်ႈဢွၼ်ႇၵေႃႉၼႆႉ ယွၼ်းလၢတ်ႈဝႃႈမၼ်းဢမ်ႇၸႂ်ႈသႃႇသၼႃႇ။ ဢူၺ်းလီၶႃႈ ၸွႆႈၶႃႈ၊ ယႃႇႁႂ်ႈၶႃႈပႆၼိူဝ်သဵၼ်ႈတၢင်းယုမ်ႇယမ်ၽိတ်း။ တေဢဝ်ၼႆႉၵႂႃႇၼႃႈ။ ၼႂ်းတိူင်းမၵ်ႉၵထ ၽႂ်တေဢမ်ႇလႆႈဢဝ်သတ်းဝၢင်ႇသၢၵ်ႈ။ သိတ်ႉထၢတ်ႈ ႁဝ်းဢမ်ႇၶႂ်ႈႁၼ်သူပဵၼ်ၸိူင်ႉၼႆ၊ ႁဝ်းဢမ်ႇပႄႉၸႂ်ႁၼ်လႆႈ။ ပိမ်ႇပိသႃႇရ လႆႈၼွၼ်းၼိူဝ်ၽႃႈၽေး၊ တွၼ်ႈတႃႇသိတ်ႉထၢတ်ႈသမ်ႉ လႆႈၼွၼ်းၼိူဝ်ၼင်လိၼ်မိူင်း။ ဢမ်ႇၸႂ်ႈလၢႆးမၼ်း သိတ်ႉထၢတ်ႈ၊ မိူဝ်းယူႇၸွမ်းႁဝ်းတီႈႁေႃလႃႈ။ ႁဝ်းတေဢမ်ႇပၼ်ၽႂ်ယႃႉလွင်ႈၼင်ႈသမႃႇထိသူ။ ဢမ်ႇလႆႈၶႃႈ ၸဝ်ႈပိမ်ႇပိသႃႇရဢိူၺ်း။ ဝၼ်းမိူဝ်ႈၼႆႉ ၶႃႈၸွႆႈသတ်းဢမ်ႇမီးတၢင်းၽိတ်းၼႆႉလႆႈသေတႃႉ ၵူၺ်းၵႃႈၵူၼ်းႁဝ်း ၵေႃႈတေလႆႈမိူၼ်မၼ်း ဢၼ်တေလႆႈၶၢမ်ႇတၢမ်ႇ တၢင်းတုၵ်ႉၶၸၢတ်ႈပၢၼ်။ တၢင်းတုၵ်ႉၶလႄႈလွင်ႈတၢင်းၸဵပ်းသႅပ်ႇၼႆႉ မီးၵူႈၸွၵ်းၵူႈၸဵင်ႇ။ ပေႃးၶႃႈၵႂႃႇထိုင်တီႈဢၼ်ဢမ်ႇမီးတၢင်းတုၵ်ႉၶၼၼ်ႉလႆႈ ၶႃႈၵေႃႈတေဢွၼ်ဢဝ်ပိူၼ်ႈၵႂႃႇထိုင်တီႈဢၼ်ၵတ်းယဵၼ်ၼၼ်ႉလႆႈယူႇၼင်ႇၵဝ်ႇ။ ႁဝ်းဢမ်ႇတွၼ်ႉႁၼ်ၽႂ် ဢၼ်ယွမ်းၸုၼ်ႉပၼ်တၢင်းသိူဝ်းၸဝ်ႈၵဝ်ႇ တႃႇတၢင်းသိူဝ်းပိူၼ်ႈ။ မႁႃႇပုရိသၸိူင်ႉသူ မႃးယွမ်းပဵၼ်ဢူၺ်းလီၵၼ်တင်းႁဝ်းၼႆႉ လႆႈဝႃႈၵုသူဝ်ႇႁဝ်းလီတႄႉယဝ်ႉ။ ၶႃႈယွၼ်းၵႂႃႇၵွၼ်ႇၶႃႈၸဝ်ႈႁဝ်း။ ပိမ်ႇပိသႃႇရၼႆႉ ဢမ်ႇၸႂ်ႈၵူၼ်းငိူဝ်ႈၵူၺ်း သိတ်ႉထၢတ်ႈ။ ပေႃးႁဝ်းဢမ်ႇၵမ်သၢႆးလိူတ်ႇလူင်ဝႆႉၼႂ်းမိုဝ်းႁဝ်းလႆႈၵေႃႈ ၵူၼ်းၸၼ်ႉတႅမ်ႇၸိူင်ႉၶႃႈ တိုၼ်းဢမ်ႇၸၢင်ႈႁၢမ်ႈသီး မႁႃႇပုရိသလူင်ၸိူင်ႉၸဝ်ႈလႆႈ။ ဢေႃႈ သိတ်ႉထၢတ်ႈ ၵမ်းလူး ၸွင်ႇၸဝ်ႈတေပၼ်ၶေႃႈမၼ်ႈၵႅၼ်ႇဢူၺ်းလီၵေႃႉၼႆႉလႆႈ။ မိူဝ်ႈလႂ်ၸဝ်ႈထူပ်းသဵၼ်ႈတၢင်းဢွၵ်ႇမူၼ်ႉပူၼ်ႉလွတ်ႈၼၼ်ႉ ၼႂ်းၶိူဝ်းၶုၼ်ႁေႃၶမ်းၼႆႉ ၸဝ်ႈတေလႆႈပၼ်တၢင်းႁူႉၶႃႈ ပဵၼ်ၵေႃႉဢွၼ်တၢင်း။ ၶႃႈႁပ်ႉၵႂၢမ်းယူႇ။ ဢူၺ်းလီၵၼ်ၵူၺ်းယဝ်ႉ ဢၼ်တေပွင်ႇၸႂ်ၵၼ်လႆႈ။ ၵေႃႉဢၼ်ၽႃႈဝၢင်းလႆႈၵူႈလွင်ႈ ပဵၼ်ၵူၼ်းမီးၵူႈလွင်ႈ။ ၵူၺ်းၵႃႈ ၵေႃႉဢၼ်ဝူၼ်ႉဝႃႈ ၸဝ်ႈၵဝ်ႇမီးတဵမ်ထူၼ်ႈၵူႈလွင်ႈၼၼ်ႉ ပဵၼ်ၵူၼ်းၽၢၼ်သေပိူၼ်ႈ။ ၼပ်ႉယမ်ၶႃႈ ၸဝ်ႈမုၼိ။ ၶႃႈပွႆႇပႅတ်ႈသိူဝ်ႈၶူဝ်းယဝ်ႉ။ လိၼ်ၼႆႉပဵၼ်သိူဝ်ႈၶူဝ်းၶႃႈ။ ၵူၺ်းၵႃႈ တူဝ်ၸဝ်ႈႁဝ်းသၼ်ႇယွၼ်ႉတၢင်းၵတ်း။ ၶႃႈဢဝ်သမႃႇထိသေ ပႄႉလႆႈၼိူဝ်လွင်ႈတၢင်းၵတ်းယဝ်ႉ။ ၶႃႈပူၼ်ႉလႆႈၶွပ်ႇဝူင်းတူဝ်ၸႂ်ၸဝ်ႈၵဝ်ႇၼၼ်ႉယဝ်ႉ။ ဢေႃႈ ၵၼ်ႇတေႃးၶႃႈ။ ၸဝ်ႈမုၼိ ႁပ်ႉဢဝ်ဝႆႉၶႃႈလႄႈ။ ႁဝ်းပွႆႇပႅတ်ႈဢႃႇႁႃႇရလႄႈၼမ်ႉယဝ်ႉ။ ႁဵတ်းသင်လႄႈ လိူၵ်ႈသဵၼ်ႈတၢင်းၼႆႉလႃႇ။ လွင်ႈၼင်ႈသမႃႇထိ လႄႈ ၽိုၵ်းတူဝ်ၽိုၵ်းၸႂ်ၼႆႉ ႁဵတ်းႁႂ်ႈသမႃႇထိၵႅၼ်ႇၶႅင် ထိုင်တီႈပေႃးဢမ်ႇမီးလွင်ႈၶႂ်ႈလႆႈၶႂ်ႈပဵၼ်ဢီႈသင်ယဝ်ႉ။ ၼၼ်ႉပဵၼ်သဵၼ်ႈတၢင်း တွၼ်ႈတႃႇတေလွတ်ႈလႅဝ်း။ လွတ်ႈလႅဝ်း ပွင်ႇဝႃႈသင်ၶႃႈ။ တၢင်းသိူဝ်းသုင်သုတ်းဢိူဝ်ႈ။ ၸဝ်ႈတေထူပ်းတၢင်းသိူဝ်းသုင်သုတ်း ၼႂ်းၵႄႈတၢင်းတုၵ်ႉလႆႈၸိူင်ႉႁိုဝ်။ သူႁွင်ႉမၼ်းဝႃႈ တၢင်းတုၵ်ႉၶ။ ၵူၺ်းၵႃႈ ႁဝ်းတႄႉ ႁဝ်းဢမ်ႇဝူၼ်ႉၸိူင်ႉၼၼ်လူး။ ႁဝ်းလႆႈမီးတၢင်းသိူဝ်းၸွမ်း လွင်ႈလႆႈၵျၢင်ႉၵမ်တူဝ်ၸႂ်ၼႆႉဢိူဝ်ႈ။ ႁဝ်းတေလႆႈလွင်ႈလွတ်ႈလႅဝ်းသဝ်းၶေႃၼႆႉ။ ႁဝ်းလၢတ်ႈလွင်ႈယၢမ်းလဵဝ်ၼႆႉ ႁဝ်းမႃးလၢတ်ႈလွင်ႈယၢမ်းလဵဝ်ၼႆႉ ၸွင်ႇလႆႈၶႃႈ။ လၢတ်ႈတူၺ်းလႄႈ။ သၢႆတႃၸဝ်ႈႁဝ်းၼႆႉၵေႃႈ လႅပ်ႈၶႂ်ႈႁူႉလူး။ ၸဝ်ႈႁဝ်းၶဝ် ၶႃႈတူဝ်ၶႃႈၸႂ် တႃႇလွင်ႈလွတ်ႈလႅဝ်း တႃႇပဵၼ်ၼင်ႇဢၼ်ၶႂ်ႈပဵၼ် တႃႇတေၶိုၼ်ႈမိူင်းၽီၼႂ်းၸၢတ်ႈၼႃႈ။ ၶႃႈယူဝ်ဝႃႈ ၼႂ်းလူၵ်ႈၼႆႉ မီးတၢင်းတုၵ်ႉၶၵူၺ်းယဝ်ႉ ဢၼ်ႁဵတ်းႁႂ်ႈၵူၼ်းႁဝ်းၵႂၢင်တၢင်း လႄႈ ယင်းမီးၵူၼ်းၵႂၢင်တၢင်းထႅင်ႈတင်းၼမ်။ ႁဝ်းတေႁဵတ်းႁိုဝ်ၸွႆႈၸုမ်းၶဝ်လႃႇ။ ပေႃးထၢၼ်မိူင်းၽီပဵၼ်ယိူင်းမၢႆႁဝ်း ႁဵတ်းသင်မီးႁဝ်းၵူၺ်းလႃႇတေလႆႈၵႂႃႇ။ ပဵၼ်သင်ၵူၼ်းၼႂ်းၵမ်ႇၽႃႇၼႆႉ ထႅင်ႈတင်းၼမ် သမ်ႉဢမ်ႇလႆႈၵႂႃႇ။ တၢင်းဝူၼ်ႉၸဝ်ႈၼႆႉ ၶိုၵ်ႉလိုၵ်ႉတႄႉယဝ်ႉဝႃႈႁေ။ ၸဝ်ႈတေပဵၼ်ၽူႈၸီႉတၢင်း ၸီႉတၢင်းပၼ်ၵူၼ်းထႅင်ႈပဵၼ်တႃႇလၢႆလၢၼ်ႉဢိူဝ်ႈၼႆ။ ႁႂ်ႈၶိုၼ်ႈယႂ်ႇသေၵမ်းႁႃႉ။ ဢေႃႈ ၵၼ်ႇတေႃးၶႃႈ ပျႃး။ ၵျွင်းသင်ႇၶမ်း ၸဝ်ႈဢုတၵ မႁႃႇမုၼိၼၼ်ႉ ၵႂႃႇတၢင်းလႂ်ၶႃႈ။ ၸဝ်ႈဢုတၵ မႁႃႇမုၼိၼႆၶႃႈႁႃႉ။ ၵျွင်းသင်ႇၶမ်းမၼ်း ယူႇတၢင်းဢွၵ်ႇဝဵင်းပုၼ်ႉၶႃႈၼေႃႈ။ ၸဝ်ႈႁဝ်းပႆၵႂႃႇၸွမ်းတၢင်းလႆႈသိုဝ်ႈသိုဝ်ႈၶႃႈၼႃႈ။ ဢေႃႈ ၶွပ်ႈၸႂ်ၶႃႈ။ သိုၵ်းႁၢၼ်တေဢဝ်သတ်းၸိူဝ်းၼႆႉ ၵႂႃႇတီႈလႂ်လႃႇၼႆႉ။ ဢဝ်ၵႂႃႇၼႂ်းႁေႃၶမ်းဢေႃႈၼၼ်ႉ။ သြႃႇႁဝ်းၶႃႈ၊ ပေႃးမီးလွင်ႈတႄႉဢၼ်သုင်သုတ်း မၼ်းသမ်ႉယူႇတီႈလႂ်ၶႃႈ။ ၼႂ်းၵႅၼ်ၵၢင်ၶွင်တူင်ႇဝူင်းၵူႈဢၼ်ဢၼ် မိူၼ်တင်းမၢၵ်ႇလေႃႉလႄႈၵၢၼ်းမၢၵ်ႇလေႃႉ မၼ်းႁဵတ်းႁႂ်ႈမၢၵ်ႇလေႃႉပၼ်ႇလႆႈ။ ၵူၺ်းၵႃႈ ၵၢၼ်းမၢၵ်ႇလေႃႉဢမ်ႇလႆႈပၼ်ႇၸွမ်း၊ မၼ်းၵိုတ်းၼိမ်ဝႆႉ။ ၵူၺ်းၵႃႈ ပေႃးဢမ်ႇမီးမၢၵ်ႇလေႃႉ မၼ်းၵေႃႈတေဢမ်ႇမီးၵႅၼ်ၵၢင်။ မီးတူင်ႇသင်ႇၶႃႇရ ပၼ်ႇႁွပ်ႈယူႇတင်းၼမ်၊ မီးၵႅၼ်ၵၢင်ဢၼ်ပဵၼ်တြႃး လွမ်ႉႁွပ်ႈၸဝ်ႈ ၼပ်ႉဢၢၼ်ႇပေႃးဢမ်ႇလႆႈ လႄႈ မီးၵႅၼ်ၵၢင်ဢၼ်ပဵၼ်တြႃး သိူင်ႇသိမ်းဝႆႉၼႂ်းသၽႃႇဝ ၼပ်ႉဢၢၼ်ႇပေႃးဢမ်ႇလႆႈ။ ႁဝ်းၶႂ်ႈႁွင်ႉဝႃႈ ၸႂ်ၼႆၵေႃႈလႆႈ။ လဵၵ်ႉလိူဝ်သေမဵတ်ႉၽၼ်း ၵူၺ်းၵႃႈ ၵႂၢင်ႈလိူဝ်သေတွင်ႉၾႃႉ။ မၼ်းႁူမ်ႇတူမ်းဝႆႉ ၵူႈၸိူဝ်ႉၵူႈလွင်ႈ မိူၼ်ၼင်ႇၽႅၼ်ႇႁူမ်ႇဝႆႉၼိူဝ်ၵူႇ။ ၵူၺ်းၵႃႈ ၽႃႇမိုဝ်းၸဝ်ႈ ယိပ်းၵမ်မၼ်းလႆႈ။ ၶေႃႈတွပ်ႇပုၼ်ႈတႃႇၶေႃႈထၢမ်ၼၼ်ႉ မၼ်းယူႇၼႂ်းၽႃႇမိုဝ်းၸဝ်ႈၵူၺ်း။ ၸဝ်ႈတူၺ်းမွၵ်ႇၸိူဝ်းၼႆႉလူး၊ မၼ်းႁဵတ်းႁိုဝ်ႁူႉလႆႈလႃႇ ဝႃႈမိူဝ်ႈလႂ်တေလႆႈၵီႈ လႄႈ ဢၼ်လမ်ႇလွင်ႈၼႆႉ ပဵၼ်တၢင်းႁူႉဢၼ်တေပၢၵ်ႈၶဝ်ႈၸူး ၽၵ်းတူပိင်ႇၺႃႇဢေႃႈ။ ၸႂ်ၸဝ်ႈဢၼ်ၶႂၼ်းၼိုင်ယူႇၼၼ်ႉ ႁဵတ်းႁႂ်ႈမၼ်းၼိမ်သေၵွၼ်ႇ။ ႁႃလွၵ်းပဝ်ႇ ၼႂ်းတၢင်းဝူၼ်ႉ တၢင်းယိူင်းဢၢၼ်းလွင်ႈၶႂ်ႈလွတ်ႈလႅဝ်း ၼႂ်းၶေႃႈထၢမ်တင်းမူတ်းၼႆႉ ဝၢႆးသေၼၼ်ႉ ႁႂ်ႈတႆႈငွႆးၾႆးၸဝ်ႈၵဝ်ႇ။ တမ်းဝႆႉႁိမ်းတီႈၸဝ်ႈၼင်ႈသမႃႇထိ ယဝ်ႉၼင်ႈၼိမ်ၼိမ်။ ပဵၵ်ႉသမ်ႉဝႃႈပိူၼ်ႈဢူၼ်မေႃးၵေႃႈ ၸဝ်ႈယႃႇပေၵႂႃႇၸႂ်သုၵ်ႉယုင်ႈၸွမ်း။ သုတ်ႇလူမ်းထူၺ်ႈၸႂ်ၶဝ်ႈၵႂႃႇႁႂ်ႈပေႃးတူဝ်ႈတင်းတူဝ်။ ၵိုတ်းဝႆႉ လႄႈယၵ်ႉယဵမ်ႈ ဝႃႈပဵၼ်ၸိူင်ႉႁိုဝ်မႃး။ ပွႆႇလူမ်းထူၺ်ႈၸႂ်ဢွၵ်ႇမႃးပႅတ်ႈတင်းတူဝ်။ လႅင်ႉၽႃႇမိုဝ်းဢွၵ်ႇ တဵမ်ၸႂ်ႁပ်ႉၵူႈၸိူဝ်ႉၵူႈလွင်ႈ ဢၼ်တေၶဝ်ႈမႃး မၵ်းမၼ်ႈလူမ်းထူၺ်ႈၸႂ်သေ ယၵ်ႉယဵမ်ႈလူင်းၵႂႃႇလိုၵ်ႉလိုၵ်ႉ ပၵ်းလူင်းၵႂႃႇလႄႈသီႇထၢတ်ႈ ယႃႇပေၵူဝ်။ ၸဝ်ႈမီးလွင်ႈတၢင်းလႆႈတူဝ်ထူပ်းမၼ်းယဝ်ႉ။ ၸႂ်ၸဝ်ႈၼႆႉပဵၼ်ဢမတယဝ်ႉ။ လႄႈၸၵ်ႉၵျဝလႃႇလူင်ၼႆႉ ပဵင်းတၢၼ်ႇၽွင်မုၼ်ဢွၼ်ႇယူႇၼႂ်းတူဝ်ၸဝ်ႈယဝ်ႉ။ ပေႃးၸႂ်ပဵၼ်ဢမတပေႃးၼႆၸိုင် ပေႃးၼၼ်ၵေႃႈ ၶႃႈတေပႆႇလႆႈႁၼ်မၼ်း၊ ၵွပ်ႈပိူဝ်ႈၶႃႈႁၼ်လွင်ႈဢမ်ႇမၼ်ႈၵိုမ်းလၢႆလၢႆ။ ယွၼ်ႉၸဝ်ႈမီးတၢင်းယုမ်ႇယမ်ၸိူင်ႉၼၼ်ယူႇ ၸဝ်ႈၵေႃႈတေႁၼ် ၸွမ်းလွင်ႈဢၼ်ၸဝ်ႈဝူၼ်ႉၼၼ်ႉၵူၺ်း။ ၵူၺ်းၵႃႈဝႃႈ ၼၼ်ႉပဵၼ်လွင်ႈတႄႉဢၼ်သုင်သုတ်းယဝ်ႉ။ ဝၢႆးသေႁူႉလႆႈၵႂၢမ်းလပ်ႉ ဢၼ်ယူႇၽၢႆႇလင်တူဝ်ၸဝ်ႈၵဝ်ႇၼၼ်ႉ ၵိူတ်ႇ တၢႆ ၶိုၼ်းၵိူတ်ႇ မၼ်းၵေႃႈပဵၼ်ၵူင်းပၼ်ႇဢၼ်ၼိုင်ႈၵူၺ်း။ ၵူၺ်းၵႃႈ ႁႅင်းၸႂ်လူင်ဢၼ်ပွင်ႇဝႃႈ ဢွၼ်ဢဝ်ၶႃႈမႃးႁႃၸဝ်ႈႁဝ်းၼႆႉ ဢၼ်ၸဝ်ႈႁဝ်းႁွင်ႉဝႃႈၸႂ်ၼၼ်ႉ မၼ်းယူႇၽၢႆႇလင်ၵူင်းသမ်ႇသရႃႇၶႃႈႁႃႉ။ ၸႂ်ႈဢိူဝ်ႈ။ ၵူၺ်းၵႃႈ ၶႃႈတူၺ်းဢမ်ႇႁၼ်မၼ်း။ ၸဝ်ႈႁၼ်မၼ်းတူင်ႉၼိုင်။ ၵၢၼ်တူင်ႉၼိုင်ယူႇတႃႇသေႇၼၼ်ႉ မၼ်းပဵၼ်ၵၢၼ်တူင်ႉၼိုင်ဢၼ်ဢမ်ႇမၼ်ႈၵိုမ်း။ ၼႆႉပဵၼ်တီႈပွင်ႇၵႂၢမ်းၸဝ်ႈ။ ႁႂ်ႈပၵ်းၸႂ်သေဝႆႉတီႈ ဢၼ်ၸဝ်ႈႁၼ်ယူႇၼၼ်ႉ လႄႈလွင်ႈဢၼ်ပဵၼ်မႃး။ မၼ်းဢမ်ႇၸႂ်ႈသွင်လွင်ႈ ပဵၼ်ဢၼ်လဵဝ်ၵၼ်ၵူၺ်း။ ပေႃးဝႃႈမီးတပႄးဢၼ်ၵိုင်ႇတၢင်ႇ မၼ်းၸဝ်ႈတေသွၼ်ပၼ်ၼႂ်းသၢၼ်ႇသမႃႇထိၸၼ်ႉလိုၵ်ႉ။ ၵူၼ်းၵေႃႉၶဝ်ႈသၢၼ်ႇသမႃႇထိၸၼ်ႉလိုၵ်ႉလႆႈၼၼ်ႉ ၸင်ႇတေၵၢမ်ႇလီလႆႈထူပ်းမၼ်းၸဝ်ႈ။ ၶုၼ်သိုၵ်းၽၼ်းထုၼ်း။ ၸဝ်ႈပသေႇၼတီႇ မိူင်းၵေႃးသလႃႉ မီးၶေႃႈပူင်ၼၵ်းမႃး ႁႂ်ႈၶႃႈမႃးဢဝ်ၸဝ်ႈႁဝ်းတၢႆ ႁႂ်ႈၶႃႈမႃးတွပ်ႇတႅၼ်းၶိုၼ်းၸဝ်ႈၼႆၶႃႈဝႃႈၼႆ။ ၸဝ်ႈမုၼိ ၶႅၼ်းတေႃႈၶႂၢင်းပၼ်ၶႃႈသေၵမ်း။ ပေႃးဝႃႈ ၶႃႈႁတ်းႁဵတ်းႁၢႆႉ တေႃႇၸဝ်ႈၸၢႆးသိတ်ႉထၢတ်ႈ ဝၼ်းၼႃႈ ပေႃးဝႃႈၼႆၸိုင် ႁႂ်ႈၶႃႈထိုင်တၢႆ ႁႂ်ႈၶႃႈထိုင်တၢႆ။ ၶႂၢင်းပၼ်မၼ်းသေၶႃႈလႃႈ သြႃႇႁဝ်း။ ၶိုၼ်းမိူဝ်းမိူင်းၵေႃးသလႃႉသေလႃႈ ၽၼ်းထုၼ်း။ ၸဝ်ႈဢမ်ႇၸႂ်ႈၵူၼ်းထမ်ႇမတႃႇ မိူၼ်ၸိူင်ႉႁဝ်းၶႃႈလူင်ၼႆႉ။ ၶႃႈဢၢင်ႈၶိုင်ႁၢႆႉတေႃႇၸဝ်ႈႁဝ်း ပဵၼ်သွင်ပွၵ်ႈယဝ်ႉ လႄႈ ၸဝ်ႈႁဝ်းၵေႃႈ ၶႂၢင်းပၼ်ၶႃႈတင်းသွင်ပွၵ်ႈ။ ၸဝ်ႈႁဝ်းမီးမႅတ်ႉတႃႇတေႃႇ ၵူၼ်းမိူၵ်ႈလိူင်ႇၸိူင်ႉၼင်ႇၶႃႈၼႆႉ ယွၼ်ႉသင်ၶႃႈလႃႇ ၸဝ်ႈၸၢႆး။ ပႅၵ်ႉသမ်ႉဝႃႈ မႂ်းဢဝ်ၵဝ်တၢႆလႆႈၵေႃႈ ၵူၺ်းၵႃႈ မႂ်းဢဝ် လွင်ႈဢၼ်ပဵၼ်လွင်ႈတႄႉၼၼ်ႉ တၢႆဢမ်ႇလႆႈ။ ပွၵ်ႈမိူဝ်းၶိုၼ်းသေလႃႈ။ ၸဝ်ႈၸၢႆး ၶႃႈယွၼ်းၵႂႃႇၵွၼ်ႇၶႃႈ။ မိူဝ်ႈၼႆႉ ၶႃႈပွင်ႇၸႂ်ယဝ်ႉဝႃႈ သြႃႇၼႆႉၵေႃႈ မိူၼ်တင်း ပေႃႈမႄႈႁဝ်းယဝ်ႉ။ ၸဝ်ႈတိုၵ်ႉၶႂ်ႈႁူႉထႅင်ႈယူႇႁႃႉ။ ဢေႃႈၶႃႈ သြႃႇႁဝ်း။ ဢၼ်ယူႇၽၢႆႇလင်သမ်ႇသရႃႇၼၼ်ႉ ပဵၼ်လွင်ႈတႄႉဢၼ်ယိုၼ်းယၢဝ်း။ ၸွင်ႇၶႃႈတေႁၼ်လႆႈႁိုဝ်၊ ၸွင်ႇၶႃႈတေႁုပ်ႈလႆႈမၼ်းႁိုဝ်။ ႁူဝ်ၸႂ်တုၵ်ႉၶလူင်ၶႃႈၼႆႉ ၶႄႉတေၸၢင်ႈထူပ်းမၼ်းလႆႈယူႇ။ ၵဝ်ပွင်ႇၸႂ်ယူႇ။ ၸဝ်ႈၸၢင်ႈႁုပ်ႈလႆႈသၸ်ႉၸႃႇတြႃး ဢၼ်ပဵၼ်လွင်ႈတႄႉၼၼ်ႉလႆႈယူႇ။ ၵူၺ်းၵႃႈၵဝ်ၼႆႉ ဢမ်ႇပႆႇထိုင်ၸၼ်ႉၼၼ်ႉလႆႈသေ။ ၵဝ်ဢမ်ႇႁူႉ ၼမ်လိူဝ်သေၼႆႉယဝ်ႉ။ ၸွင်ႇတေမီးသြႃႇၸဝ်ႈလႂ် ဢၼ်တေဢွၼ်ၶႃႈၵႂႃႇထိုင်တီႈၸၼ်ႉသုင်သုတ်းလႆႈ။ ပေႃးၵဝ်ႁူႉပေႃးၼႆပႄႇ ၵဝ်ၵႂႃႇယွၼ်းပဵၼ်တပႄးမၼ်းယဝ်ႉဢိူဝ်ႈ။ ၶႃႈယွၼ်းၵႂႃႇၵွၼ်ႇၶႃႈ သြႃႇႁဝ်း။ ၵႂႃႇလႃႈ သိတ်ႉထၢတ်ႈ။ ၼင်ႇဢၼ်ၵဝ်မီးၼႆႉ ၸဝ်ႈမေႃသဵင်ႈမူတ်းယဝ်ႉ။ ၵူၺ်းၵႃႈ လွင်ႈဢၼ်ၸဝ်ႈတေႁုပ်ႈလႆႈၼၼ်ႉ ဢမ်ႇၸႂ်ႈဝႃႈပဵၼ်ၵၢၼ်ၽုၺ်ႇၽၵ်းတူၽႄႇဝူတ်ႈပၼ်ၸဝ်ႈၵူၺ်း။ ၵူၺ်းၵႃႈ ယင်းတေပဵၼ်တွၼ်ႈတႃႇၵူႈၵေႃႉဢိူဝ်ႈ။ သြႃႇဢုထၵမႁႃႇမုၼိ ၶႂၢင်းပၼ်ႁႂ်ႈၶႃႈၵႂႃႇလႆႈယဝ်ႉ။ ၶႃႈယွၼ်းသူင်ႇသင်ႇၸဝ်ႈႁဝ်းထႅင်ႈၵေႃႉၼိုင်ႈ။ ၸဝ်ႈတေၵႂႃႇလႂ်လႃႇ။ ၶႃႈတေၵႂႃႇတီႈလွႆၵႃႇယႃႇသီႇသ။ သြႃႇႁဝ်းလၢတ်ႈဝႃႈ ၵူႈလွင်ႈၼႆႉပဵၼ်မႃႇယႃႇၽၢမ်းတႃ။ ႁဝ်းတေလႆႈဢဝ်ပိင်ႇၺႃႇသေ လဵပ်ႈႁဵၼ်းမၼ်း။ မိူဝ်ႈၼႆႉ လႆႈႁၼ်ၸဝ်ႈၽၢတ်ႇၵႂႃႇ ၵဝ်ဢိုၵ်ႉၼိုၵ်ႉလူၺ်ႈၸႂ်သေလၢႆ။ ၼႂ်း 15 ဝၼ်းၵူၺ်း မဵတ်ႉတႃႇၸဝ်ႈမႃးႁူမ်ႇငမ်းၵဝ်ၶႃႈ။ ၼႆႉပဵၼ်ႁၢင်ႈၽၢင်မႃႇယႃႇလေႃးၵႃႉယဝ်ႉ။ ဢမ်ႇႁူႉဝႃႈ ထႅင်ႈလၢႆၸၢတ်ႈလၢႆပၢၼ် ႁဝ်းတေတႅပ်းပႅတ်ႈၸိူင်ႉၼႆလႆႈ။ ႁၢင်ႈမႃႇယႃႇၼႆႉ မၼ်းပဵၼ်ငဝ်ႈႁၢၵ်ႈတွၼ်ႈတႃႇတၢင်းတုၵ်ႉၶၵူႈလွင်ႈ။ ၶႃႈလႆႈၸိမ်းတူၺ်းလွင်ႈဢွၵ်ႇပူၼ်ႉၼၼ်ႉဢိတ်းၼိုင်ႈယဝ်ႉ။ ၵူၺ်းၵႃႈ လွၵ်းလၢႆးတႃႇတေဢွၵ်ႇပူၼ်ႉၼၼ်ႉ ၶႃႈဢၢၼ်းတေႁႃမၼ်းႁႂ်ႈထူပ်း၊ ပႅၵ်ႉသမ်ႉဝႃႈ ၶႃႈတေထိုင်တၢႆၵေႃႈယဝ်ႉ။ ၶႃႈတိုၼ်းတေဢမ်ႇလႅၵ်ႈလၢႆႈသဵၼ်ႈတၢင်း၊ ၶႃႈတိုၼ်းတေႁႃၶေႃႈတွပ်ႇမၼ်းႁႂ်ႈလႆႈ။ ယွၼ်းသူးပၼ်ၶႃႈသေၵမ်း။ ၶႃႈမႃးႁႃတၢင်းႁူႉဢွၼ်တၢင်းၸဝ်ႈ၊ ၵူၺ်းၵႃႈ ၸဝ်ႈသမ်ႉပွႆႇၶႃႈပႅတ်ႈဝႆႉတၢင်းလင်။ ၶႃႈယွၼ်းယိပ်းတိၼ်ၸဝ်ႈဢိတ်းၼိုင်ႈလူး။ သြႃႇၼႆႉ ဢမ်ႇတၢပ်ႈယိပ်းတိၼ်တပႄးယဝ်ႉၶႃႈ။ မိူဝ်ႈၶႃႈၵေႃႉလဵၵ်ႉၼၼ်ႉ ၼႂ်းသၢႆတႃၶႃႈၼႆႉ ၸဝ်ႈႁဝ်းပဵၼ်ၵေႃႉပိူင်းၾႆးပၼ်ၵေႃႉဢွၼ်တၢင်း။ သၸ်ႉၸႃႇဢၼ်ဢမ်ႇမီးဝၼ်းတၢႆၼၼ်ႉ မူၵ်းထင်ဝႆႉယူႇၼႂ်းတူဝ်ၸႂ်။ ၵူၼ်းဢၼ်ႁူႉလႆႈၼၼ်ႉ ၸိုဝ်ႈသဵင်ၶဝ်တေပဵၼ်ဢမတ လႄႈ ယိုၼ်းယၢဝ်းၵိုၵ်းၵမ်ႇၽႃႇ မိူၼ်သၸ်ႉၸႃႇဢၼ်မၼ်းထူပ်းၼၼ်ႉယဝ်ႉ။